ယၢမ်ႈၵၼ်တေႃႇထိုင် လၢႆဝၼ်း မႃးၼႆႉ သၢဝ်ၶဝ် ၶၢႆဢႃႁၢၼ်ၶဝ် မီးၼႂ်းႁွင်ႈၼႆႉ တင်းသဵင်ႈၶႃႈ။ ၵေႃႈသုင်ၵၼ် ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈ ၸိူဝ်းဢၼ်ႁဝ်းၶႃႈလႆႈမႃး ႁူမ်ႈတၢၼ်း ႁူမ်ႈယၢမ်းၵၼ်ၼႆႉ ၶၢဝ်းတၢင်းဢၼ်ၼႆႉ ပဵၼ်ၶၢဝ်းတၢင်းပွတ်းဢၼ်ယိုၼ်းယၢဝ်းၶႃႈ။ ႁဝ်းၶႃႈမႃးႁူပ်ႉၵၼ် ၵေႃႈပႆၵႂႃႇသႃႇသွမ်းၵၼ်ၼႂ်း 10 ဝၼ်းၵူၺ်း။ ၵူၺ်းၵႃႈ ႁဝ်းၶႃႈလႆႈႁူမ်ႈၼမ်ႉယၢတ်ႇၵၼ်မႃး ယၢဝ်းယိုၼ်းၼႂ်းသင်ႇသရႃႇၼႆႉ ၵႃႈဝႃႈႁဝ်းၶႃႈတေပႆႇပူၼ်ႉလွတ်ႈၼႆႉ တေလႆႈသၢင်ႈႁူပ်ႉၺႃးၵၼ်ထႅင်ႈယူႇ။ ယွၼ်ႉပိူဝ်ႈႁဝ်းၶႃႈမီးၼမ်ႉယၢတ်ႇၵၼ်လႄႈ ႁဝ်းၶႃႈလႆႈမႃးႁူပ်ႉၵၼ်တီႈၶုၼ်ယွတ်ႈၼမ်ႉ ၶွင်ၸဝ်ႈၶႃႈ ၶုၼ်ယွတ်ႈၼမ်ႉၶႃႈ။ မိူဝ်ႈလဵဝ်ႁဝ်းၶႃႈလႆႈႁူပ်ႉၵၼ် တၢင်းယဝ်ႉယၢပ်ႇ ပုၼ်ႈတႃႇ ၶုၼ်ယွတ်ႈၼမ်ႉသေတႃႉ ႁဝ်းၶႃႈတေလႆႈမိူဝ်းၶိုၼ်း။ မိူဝ်ႈဢၼ်ၽႅဝ်ၶိုၼ်းမိူင်းႁဝ်းၶႃႈၵေႃႈ ႁဝ်းၶႃႈတေဢမ်ႇလိုမ်း ဢၼ်ၼၼ်ႉ သြႃႇသုၶမ်းႁဝ်းၶဝ် ၸဝ်ႈၵေႃးပိတႁဝ်းၶဝ် တီႈၼႂ်းလွင်ႈတၢင်းၸိူဝ်းၼႆႉ ႁဝ်းၶႃႈလႆႈၽႅဝ်မႃးၼႆႉ ၼႂ်းႁၢၼ်းသင်ႇၶႃႇႁဝ်းၶႃႈ ၸိူဝ်းဢၼ်မီးတီႈၼႆႈ ႁၢပ်ႇဢဝ်ပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈ ၸွမ်းသူင်ႇပၼ်ႁဝ်းၶႃႈ ပေႃးသုတ်းသဵၼ်ႈသၢႆတၢင်းၼႆႉ ႁဝ်းၶႃႈၵေႃႈ တေယိၼ်းၸူမ်းၶွပ်ႈၸႂ် ယႂ်ႇၼမ်ယူႇ ၵူႈၸဝ်ႉၼႂ်ဝၼ်းၶမ်ႈ တေႃႇထိုင်ဝႃႈ သၢႆၸႂ်ႁဝ်း ၶၢတ်ႇၵႂႃႇ တေႃႇထိုင်ပၢၼ်ပႆႇယၢပ်ႇၵေႃႈ တေသမ်ႉပႃးထႅင်ႈ ၸွင်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ပဵၼ်ၼႆၵေႃႈယဝ်ႉ ပေႃးတေဝႃႈ ထုၵ်ႇတွင်းပၢၼ် ၶႃႈၼႆႉ ၶႅၼ်းထုၵ်ႇတွင်းပၢၼ် ၵႂႃႇတေႃႇ တေႁဵတ်းၼမ်ၼမ် ၶႃႈၸဝ်ႈၶဝ်။ ၵွပ်ႈပိူဝ်ႈဝႃႈ ၼၼ်ၼႆႉ ၶႃႈၼႆႉ ႁၢမ်ႈၼမ် ၵႆႉလၢတ်ႈတေႃႇသင်ႇၶႃႇၸဝ်ႈၶဝ် ၵႆႉၸွမ်းသင်ႇၶႃႇၸဝ်ႈၶဝ်။ ဢၼ်ယူႇႁိမ်းၶႃႈၸိူဝ်းၼႆႉ ပေႃးႁၼ်ၶႃႈလၢတ်ႈတေႃႇသင်ႇၶႃႇၸဝ်ႈၶဝ် ၸဝ်ႈၵူႈလႄႈ ဢမ်ႇႁဵတ်းဝႃႈ ပၢႆႈပႅတ်ႈၶႃႈ မူတ်းမူတ်း။ ၵွပ်ႈပိူဝ်ႈၼၼ်လႄႈ ပွႆႇဝၢင်းတၢင်းလူတ်းလူတ်းပၼ် သင်ၸိူဝ်ႉဝႃႈ ၽိတ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈ သေၸိူဝ်ႉသေယိူင်ႈၼႆၵေႃႈ ယႃႇပေဢဝ်ၶႃႈလႆႈမီးလွင်ႈပႅင်းသင် လွင်ႈပႅင်းၶႃႈၺႃးၵၼ်သေလႄႈ ဢဝ်ၼႆႉၵႂႃႇမၼ်းတၢမ်ၶိုၼ်းၼႃႇ ႁႂ်ႈႁဝ်းၶႃႈလႆႈပဵၼ်ပၢႆပိုင်ႈ ဢိင်ၸွႆႈထႅမ် သုင်ၸၼ်ၵၼ်ၵႂႃႇထႅင်ႈ သင်ႇၶႃႇယၢၼ်းၶဝ်ၵေႃႈ တွင်းပၼ်ယူႇၼမ်ၼမ်၊ ၵေႃႈပီႈၼွင်ႉႁဝ်းၶဝ်ၶႃႈၵေႃႈ တွင်းပၼ်ယူႇၼမ်ၼမ်။ ပဵၼ်ၼႆၵေႃႈ ၽႅဝ်တီႈလႂ်ၵေႃႈ ယႃႇပေလိုမ်းၵၼ်။ ႁဝ်းမႃးႁၼ်ၵၼ် ၸူးၽႅပ်ႉတႃသေတႃႉၵေႃႈ ၼႂ်းႁူဝ်ၸႂ်လူင်ၼႆႉတႄႉ တေဢမ်ႇလိုမ်း သိုဝ်ႉဝႆႉယူႇတႃႇသေႇ။ ၶႃႈၶႂ်ႈမွၵ်ႇလၢတ်ႈဝႃႈ ၵႂၢမ်းမၢၼ်ႈမီးဝႃႈ ပန်းလိုချင်ရင် အပင်ပျိုးတတ်မှ။ ပေႃးႁဝ်းၶႃႈလႆႈမွၵ်ႇ ႁဝ်းတေလႆႈမွၵ်ႇ ၽုၵ်ႇမွၵ်ႇၶႃႈ။ မိူဝ်ႈလဵဝ် ႁဝ်းၶႃႈၶႂ်ႈလႆႈၽုၵ်ႇဢွၼ်ႁူဝ် လႄႈ သင်ႇၶႃႇရႁၢၼ်းၸဝ်ႈၶဝ် ဢၼ်မႃးႁဵတ်းယူႇတီႈမိူင်းသီႇၵူဝ်ႇၼႆႉလႄႈသင် ႁဵတ်းယူႇၵူႈတီႈသီႇလႅၼ်တင်းသဵင်ႈၼႆႉ ႁဝ်းၶႃႈၸင်ႇၸႅင်ႈဝႃႈ တေပဵၼ်ၽုၵ်ႇဢွၼ်ႁူဝ်ႁဝ်းမႃးမိူဝ်းၼႃႈ။ ပေႃးတေဝႃႈၼႆ ၶႃႈၽွင်ႈတေဝႃႈ ႁဵတ်းသင်ၶႂ်ႈဢဝ်မုၼ်ၸဝ်ႈဢွၼ်ႁူဝ် ၸွမ်းၼင်ႇပိုၼ်းမိူင်းပိူၼ်ႈ ၵူႈသိုပ်ႇၵူႈပၢၼ်ၼႆႉ သင်ႇၶႃႇရႁၢၼ်း သႃႇသၼႃႇလႂ်သႃႇသၼႃႇၼၼ်ႉ ဢွၼ်ႁူဝ်မႃးၶႃႈ။ ၶရိတ်ႉယၢၼ်ႇၼႆၵေႃႈ မုၼ်ၸဝ်ႈၶရိတ်ႉယၢၼ်ႇၶဝ် ဢွၼ်ႁူဝ်သေ သၢင်ႈပၢႆးပိၺ်ႇၺႃႇမႃး ႁႂ်ႈၵူၼ်းမိူင်းၶဝ်မီးတၢင်းႁူႉမႃး။ မိူၼ်ၼင်ႇမုသလိမ်ႇၼႆၵေႃႈ ၶဝ်ၵေႃႈဢဝ်ၽႃႇသႃႇၶဝ် သႃႇသၼႃႇၶဝ်ပဵၼ်လၵ်း။ မိူၼ်ၼင်ႇၵျူး ဢိတ်ႇသရေးၼႆၵေႃႈ ၶဝ်ၵေႃႈဢဝ်သႃႇသၼႃႇၶဝ် ဢွၼ်ႁူဝ်သေလႄႈ မီးၼမ်ႉၸႂ်ၵႅၼ်ႇၶႅင် ႁဵတ်းႁႂ်ႈၸိူဝ်ႉၸၢတ်ႈၶဝ် ယူႇလွတ်ႈလႆႈမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ႁဝ်းၶႃႈၼႆၵေႃႈ မႃးတူၺ်းၼႆႉ ၶႃႈယၢမ်ႈလၢတ်ႈယူႇၼႆၵႃႈ တီႈမိူဝ်ႈပူၼ်ႉမႃး 40-50 ပီ မႄႈႁဝ်းၶဝ်ၶႃႈဢွၼ် ပီႈၼွင်ႉဝၢၼ်ႈၼွင်ၼႃးပၢင်ႇႁဝ်း မိူဝ်ႈၼၼ်ႉတႄႉ ၽႅဝ်ၼွၵ်ႈမိူင်း မႃးၽႅဝ် ယၢၼ်ၵုင်ႇ မၼ်းတလေး ၵေႃႈ ၵေႃႇသင်ႇၶႃႇရႁၢၼ်း တႄႉၵွၼ်ႇႁဝ်းၶႃႈ ဢၼ်တႆးႁဝ်းၶႃႈ ၸူး ႁႃဝႆႈၽြႃး ဝႃႈတႄႉဝႃႈ ႁႃဝႆႈၽြႃးၶႃႈ။ ၸိူဝ်းဢၼ်ႁဝ်းၶႃႈလႆႈဝႆႈၼမ်ၼႃႇ ပူၼ်ႉတီႈလႄႈၶႃႈ ၽွမ်ႉၶႂ်ႈလူင်းတႃးၵေႃႈ ယင်းမီးၶႃႈ။ ၵေႃႈသင်ဝႃႈ မႃးႁႃတၢင်းၼႆ ၶႅၼ်းတေထုၵ်ႇမႅၼ်ႈၵၼ်။ ယၢမ်ႈၽႅဝ်မိူင်းပိူၼ်ႈၼႆ ႁဝ်းမႃးလႄႇမိူင်းပိူၼ်ႈၼႃႇ၊ ယၢမ်ႈႁၼ်ၵလႃးၼႆ ႁဝ်းမႃးတူၺ်းၵလႃးၼႆလႄႈ ၶႂ်ႈသၢၵ်ႈတေႃႇလူၺ်ႈသေ မႃးဝႆႈၽြႃး ပႃးတၵ်ႉၶႃႈ ဝၢင်းတီႈၼႆႈၶႃႈ ၶိုၼ်းၼႆႉၶႃႈ ၵေႃႈလႆႈဝႆႈၵေႃႈၼၼ်ႉၵေႃႈ တႄႉၶႃႈ ႁဝ်းမႃးႁႃတၢင်းႁူႉ မိူၼ်ၼင်ႇၼၼ်လႄႈ ႁႃၼႂ်းမိူင်းႁဝ်းၶႃႈ။ မိူဝ်ႈၼၼ်ႉၵေႃႈ သင်ႇၶႃႇရႁၢၼ်း ပၢၼ်ၸဝ်ႈသြႃႇဝိပသ်သၼႃႇႁဝ်းၶဝ် ယင်းၼုမ်ႇ ၶဝ်ၸဝ်ႈတီႈၸူးဢၼ်ၸူးပႆ မႄႈဢွၵ်ႇၶဝ်ၶႃႈ ၸိူဝ်းၼႆႉၸူး ပီႈၼွင်ႉဝၢၼ်ႈၼွင်ၼႃးပၢၵ်ႇ ဢဝ်ယထႃးမႃး ပဵၼ်တွႆႇ ပဵၼ်တွႆႇၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ ၶိုၼ်ႈၶၵ်ႉယဝ်ႉၶႃႈ မႃးဝႆႈၽြႃးထိုင်သီႇႁူဝ် ၸႂ်ႈၶႃႈ ၽႂ်ၶႃႈ ပၼ်ႁဝ်း သင်ႇၶႃႇရႁၢၼ်းဢွၼ်။ ယွၼ်ႉပိူဝ်ႈၼၼ်လႄႈ ပုၼ်ႈတႃႇတႆးႁဝ်းၶႃႈၵေႃႈ ႁဝ်းၶႃႈမုင်ႈႁၼ်ဝႃႈ သင်ႇၶႃႇရႁၢၼ်းၶႃႈ တေဢွၼ်ႁဝ်းၶႃႈ မီးတၢင်းႁူႉ တေဢွၼ်ႁဝ်းၶႃႈ ပူၼ်ႉလွတ်ႈလႆႈၼႂ်းသင်ႇသရႃႇ ၼႂ်းမေႃႇႁူဝ်ၸႂ်လူင် ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၼႆႉ ၶႂ်ႈလႆႈၵူၼ်းသမ်ႉ ႁဝ်းၶႃႈတေလႆႈၸူးၽူႈ။ မိူဝ်ႈလဵဝ် ဢိင်ၼိူဝ် ၸဝ်ႈသၢဝ်ၶဝ် ၸဝ်ႈသြႃႇသုၶမ်းႁဝ်း ၸဝ်ႈ ထမ်ႇမသႃႇမိႁဝ်းၶဝ် ဢွၼ်ႁူဝ်ထူဝ်းၼႃႈ ၽုၵ်ႇဝၢၼ်ႇၸိူဝ်ႉမၼ်းလႄႈ တူၼ်ႈမၼ်းငွၵ်ႈဢွၵ်ႇမႃးၼမ်ၼႃႇ။ ၵူၺ်းၵႃႈ တႃႇတေသႂ်ႇၽုၼ်ႇလႄႈ တႃႇတေၵူတ်းပၼ်ၼမ်ႉလႄႈ ယူႇတီႈတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်းၼေႃႈ။ ဢမ်ႇၸႂ်ႈဝႃႈ ၶႃႈပဵၼ်မုၼ်ၸဝ်ႈၵေႃႈ ၶႃႈၶႂ်ႈဝႃႈ ၸိူဝ်းၶႂ်ႈပဵၼ် ၸႂ်ၵႃႈၵႃႈၵၼ်ၼၼ်ႉသေ တေလႆႈၸွႆႈထႅမ် ၵူတ်းပၼ်ၼမ်ႉ သႂ်ႇပၼ်ၽုၼ်ႇ ပေႃးၸိူင်ႉၼၼ် တေႃႇႁဝ်းၶႃႈတေလႆႈၵူမ်ႈလူင်ၵတ်းယဵၼ် ပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ မိူဝ်းၼႃႈ ၶႃႈယုမ်ႇယမ်ၸိူင်ႉၼၼ်။ တီႈၼႆႈၵေႃႈ တေပဵၼ်ပေႃႈဢွၵ်ႇမႄႈဢွၵ်ႇ ၸဝ်ႈၵူႈၵူၼ်းၼေႃႈ ၼင်ႇၵႃႈပဵၼ်လႆႈပဵၼ်ႁႅင်း ႁဝ်းသႂ်ႇၽႂ်ၽုၼ်ႇပၼ် ႁဝ်းႁူတ်းၼမ်ႉပၼ် ႁၼ်လုၵ်ႈယႃႇႁၢၼ်းႁဝ်း ပဵၼ်မွၵ်ႇပဵၼ်မၢၵ်ႇ ၵီႈသူၺ်ႇသူၺ်ႇမႃးလႄႈ ပၼ်ၵၼ်သူပ်းသိူဝ်းသေ မႃးၶဝ်ႈယွင်ႈ မိူဝ်ႈဝၼ်းၶဝ် ႁပ်ႉၶူး ႁပ်ႉသုင်ၶူး ၸႂ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၸိူဝ်းၼႆႉပဵၼ်ပေႃႈဢွၵ်ႇမႄႈဢွၵ်ႇၵူႈၵေႃႉ ဢၼ်ၼႆႉၶႃႈ သူးတွင်းဝႃႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၶႅၼ်းဢွၼ်ၵၼ်သုၵ်ႉယွၵ်ႈသုင်သၼ် သင်ႇၶႃႇရႁၢၼ်းႁဝ်းလႄႈ လုၵ်ႈႁဵၼ်းတႆးႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ။ ဢၼ်ႁဝ်းၶႃႈႁဵတ်းပွႆးၼေႃႈ တႆးႁဝ်းၶႃႈၼႆႉ သုင်ၼႃႇၶႃႈ ပွႆး ဢႃႇ ယူႇမိူင်းထႆး ပိူၼ်ႈဝႃႈႁိုဝ် ဢၼ်ၸၢတ်ႈၵူၼ်းလူင်ထႆးၶဝ်ဝႃႈ ဢႃႇၸၢၼ်ႇၼႆဝႃႈ ႁဵတ်းသင်လႄႈ တႆးသူၼႆႉ ပႄႉၵဵပ်းပွႆးလႃႇၼႆဝႃႈ ယိုဝ်းၵၼ်တၢႆၵေႃႈ သူဝႃႈပွႆးတိုၵ်းၼႆၶႃႈ။ ပိူၼ်ႈဝႃႈႁဝ်းၵဵပ်းပွႆးၼႃႇ ทำไม อาจารย์เนี่ย ชอบ ပွႆး มากเลย ဢဝ်ၵၼ်တၢႆတႄႉတႄႉၵေႃႈ ယင်းဝႃႈပွႆးတိုၵ်းဢႃႈ ทำไม ၼႆ ၶဝ်ထၢမ်။ ဢဝ်ၵၼ်တၢႆ ယင်းဝႃႈပွႆးတိုၵ်း ႁဝ်းၶႃႈၵဵပ်းပွႆးၼႃႇ။ မႃးဝူၼ်ႉတူၺ်းပွႆးၼၼ်ႉ ႁဝ်းၶဵတ်းယဝ်ႉ ၵိၼ်ယဝ်ႉ ပႅတ်ႈယဝ်ႉ ယဝ်ႉၶႃႈ ႁဝ်းဢမ်ႇလႆႈႁူမ်ႈသင်လႆႈႁိူဝ်ႉမၼ်း ဝၢႆးမၼ်းၼႃႇ လီဢမ်ႇလီ ၵူၼ်းၵိၼ်လဝ်ႈၼႂ်းပၢၵ်ႇ ၽိတ်းၵၼ် ႁဝ်းၶႃႈလႆႈလႅၵ်ႈပၢႆႈၵေႃႈမီး။ ဢၼ်ၼႆႉ ဢၼ်ႁဝ်းၶႃႈၸွႆႈရႁၢၼ်းသင်ႇၶႃႇ ၸွႆႈလုၵ်ႈႁဵၼ်း ဢၼ်ႁဝ်းမီးပိၺ်ႇၺႃႇ ပဵၼ်လႆႈၵႃႈႁိုဝ် ၸွႆႈၼႆႉ ဢမ်ႇသဵင်ႈၼမ်တၢၼ်ႇပွႆးသေတႃႉ ႁဝ်းၶႃႈတေလႆႈပိုင်ႈႁူမ်ႈမၼ်း ဢမ်ႇၸႂ်ႈပၢၼ်ႁဝ်းၵူၺ်း တေႃႇထိုင်ပၢၼ်လုၵ်ႈလၢၼ်ႁဝ်းၶႃႈ မိူဝ်းၼႃႈၼႆႉ ႁဝ်းၶႃႈတေလႆႈပိုင်ႈႁူမ်ႈမၼ်းၵတ်းယဵၼ် ႁဝ်းၶႃႈတေလႆႈႁၼ်မွၵ်ႇမၼ်းဢၼ်ႁၢင်ႈလီ ႁဝ်းၶႃႈတေလႆႈၵိၼ်မၢၵ်ႇမၼ်း မၢၵ်ႇၸိူဝ်းၼႆႉ ၶိုၼ်းပဵၼ်ၸိူဝ်ႉပဵၼ်ၽၼ်း တူၵ်းၵႂႃႇသေလႄႈ တေၶိုၼ်းဢွၵ်ႇတူဝ်ႈလူင်ပုၼ်ႈတႃႇ ၽႅၼ်ႇလိၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ် ၼပ်ႉယမ်ထိုင်ၼမ်ႉၸႂ်ၸေႇတၼႃႇ ၸိူဝ်းဢၼ်ပဵၼ်ၸဝ်ႈသတ်ႉထႃႇသတ်ႉတႃး ၸွႆႈထႅမ်ပႂ်ႉပႃးပၼ်သႃႇသၼႃႇလႄႈ ၸွႆႈထႅမ်ပၼ်သင်ႇၶႃႇရႁၢၼ်းၶဝ် ၵူႈၸဝ်ႈၵူႈၵူၼ်းၼေႃႈၶႃႈ။ ဢိင်ၼိူဝ်ၵေႃႈ ပိၵ်ႉသမ်ႉဝႃႈ တၵႃႇၶဝ်ၶႂ်ႈၸွႆႈတၢင်ႇႁိုဝ်ၵေႃႈယဝ်ႉ သင်ဝႃႈရႁၢၼ်းသင်ႇၶႃႇႁဝ်းၶဝ် ဢမ်ႇမီးၼမ်ႉၸႂ်ၶတ်းၸႂ် ႁဵတ်းသၢင်ႈမႃးၼႆၵေႃႈ တေပဵၼ်ၼႆ။ ယွၼ်ႉပိူဝ်ႈၼၼ်လႄႈ ယိၼ်းၸူမ်းၶွပ်ႈၸႂ် ဢဝ်ၵုင်ႇဢဝ်မုၼ် တီႈၸဝ်ႈၶဝ် ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢူႈၽၢတ်ႇမႄႈ ၽၢတ်ႇပီႈၽၢတ်ႇၼွင်ႉသေ မႃးယၢပ်ႇၵုၼ်ႇတုၵ်ႉၶၶၢၼ်ၸႂ် ၶဵၼ်ဢဝ်မိူင်းၼႆႉ ပဵၼ်ႁၢင်ႈၶႃႈ။ ၼင်ႇႁိုဝ်တေလႆႈၽူမ်ၼႆႉ ႁဝ်းၶႃႈတေလႆႈပႆၶိုၼ်ႈၼိူဝ်လွႆသၼ်လူင် တၢၵ်ႇလႅတ်ႇတၢၵ်ႇၽူၼ်ယူႇ ဢၼ်ဝႃႈၼႆႉ ၸဝ်ႈၶဝ်ၵေႃႈတေမီးၼမ်ႉၸႂ်ၸိူင်ႉၼၼ် ယွင်ႈယေႃးၵုင်ႇမုၼ် ပဵၼ်ႁိုဝ်ၵေႃႈ ၶဵၼ်ယဝ်ႉ မၼ်းၼင်ႇၶႃႈလၢတ်ႈ မၼ်းထူပ်းထူပ်းၵၼ် သင်ပဵၼ်လႆႈတႄႉ တွင်းပၢတ်ႇ ဢမ်ႇၶႂ်ႈႁႂ်ႈထၢၵ်ႈ ႁႂ်ႈသူၸဝ်ႈမိူဝ်းပဵၼ် တူၼ်ႈၽူးတူၼ်ႈႁႆး ပၼ်ၽူႈငၢမ်းၵတ်းယဵၼ် ၵႃႈတႆးႁဝ်းၼႃႇ ၸႂ်ႈၶႃႈ။